မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶွင်ႉတၢင်းႁူႉၵူႈပိူင်ႁဝ်းၶႃႈ တေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၽူႈၸိုဝ်ႈသဵင်လင်ၼိူဝ်တိၵ်ႉတွၵ်ႉ ဢမ်ႇၼၼ် ၵမ်ႈၽွင်ႈႁွင်ႉၵၼ်ဝႃႈ ၶုၼ်ႁေႃၶမ်းတိၵ်ႉတွၵ်ႉၼၼ်ႉၶႃႈဢေႃႈ။ မၼ်းပဵၼ်ၽႂ် တီႈၶႅပ်းႁၢင်ႈဢၼ်ၶဝ်ၼႄဝႆႉၼႆႉ ဝူၼ်ႉဝႃႈပီႈၼွင်ႉၶဝ်တေယၢမ်ႈႁၼ်ၵၼ်ၼိူဝ်တိၵ်ႉတွၵ်ႉလႄႈ သူဝ်ႇသျႄႇမီႇတီႇယႃႇ တင်းၼမ်တင်းလၢႆၵၼ်ယူႇၶႃႈ။ မၼ်းမီးၸိုဝ်ႈဝႃႈ ၶမ်ႇပၢႆႇရႃႉမိၼ်း ၼႆၶႃႈဢေႃႈ။ ၸူဝ်ႈၵႃႈၶဝ်ပႆႇမႃးလၢတ်ႈၼႄလွင်ႈဢွင်ႇမၢၼ်မၼ်းၼၼ်ႉ ၶဝ်တေမႃးလၢတ်ႈၼႄလွင်ႈပိုၼ်းတူဝ်မၼ်းၶႃႈဢေႃႈ။ မိူဝ်ႈပူၼ်ႉမႃး 20 ပီပၢႆ ပီ 2000 လိူၼ်ထီႉ 3 ၼၼ်ႉ မၼ်းၵိူတ်ႇမႃးတီႈမိူင်းသီႇၼီႇၵေႃးသေ မိူဝ်ႈဢႃႇယုလႆႈပီပၢႆ ၵွပ်ႈပိူဝ်ႈၼႃႈႁိူၼ်းမီးလွင်ႈယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင်လႄႈ လႆႈၶၢႆႉပၢႆႈထိုင်မိူင်းဢီႇတလီႇၶႃႈဢေႃႈ။ မႃးၽႅဝ်တီႈမိူင်းဢီႇတလီႇယဝ်ႉၵေႃႈ ယွၼ်ႉမုင်းႁေႃႁိူၼ်းဢမ်ႇတဵမ်ထူၼ်ႈလႄႈ မီးလွင်ႈယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင် မိူၼ်ၼင်ႇႁဝ်းၶႃႈၵူႈၵေႃႉယူႇၶႃႈဢေႃႈ။ မိူဝ်ႈဢႃႇယုမၼ်းၸၢႆးလႆႈ 18 ၼၼ်ႉ မၼ်းတၢင်ႇၽိုၼ်လိၵ်ႈတႃႇတေၶဝ်ႈႁဵၼ်း ၶေႃႇလဵၵ်ႉလႄႈ ႁူင်းႁဵၼ်းၸၼ်ႉသုင် လၢႆပွၵ်ႈလၢႆၵမ်းသေတႃႉၵေႃႈ ဢမ်ႇၽၢၼ်ႇ ဢမ်ႇလႆႈၶိုၼ်ႈမႃးသေပွၵ်ႈၶႃႈ။ ယွၼ်ႉၼၼ်လႄႈ မၼ်းလႆႈၶဝ်ႈႁဵတ်းၵၢၼ်တီႈလၢၼ်ႉၶဝ်ႈၽၵ်း သေဢမ်ႇၵႃး လႆႈႁဵတ်းၵၢၼ်တီႈႁူင်းၸၢၵ်ႈမႃးၶႃႈဢေႃႈ။ မိူဝ်ႈလႃႈပီ 2019 ၼၼ်ႉ ယွၼ်ႉၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ ၶဝ်ႈမႃးယႃႉၶဝ်ႈတီႈၼႂ်းလုမ်ႈၾႃႉလႄႈ မၼ်းၵေႃႈလႆႈတူၵ်းၼႃႈၵၢၼ်တၢင်းငၢၼ်းမၼ်းၵႂႃႇဢေႃႈ။ ယွၼ်ႉၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ ႁၢႆႉႁႅင်းမႃးၵူႈမိုဝ်ႉၵူႈဝၼ်း မိူဝ်ႈၽွင်းလွၵ်ႉတၢဝ်းယူႇၼႂ်းႁိူၼ်းၼၼ်ႉ မၼ်းၸင်ႇဝူၼ်ႉသင်ဢမ်ႇဢွၵ်ႇသေ ႁၼ်မႅၼ်ႈၺႃးတိၵ်ႉတွၵ်ႉလႄႈ မၼ်းတေၸႃႉတၢင်ႇဝီႇတီႇဢူဝ်ႇမၼ်းၶႃႈဢေႃႈ။ ဝီႇတီႇဢူဝ်ႇဢၼ်မၼ်းတေၸႃႉတၢင်ႇ မၢႆၼိုင်ႈတႄႉၵေႃႈပဵၼ် လႆႈလၢင်ႉမိုဝ်းတႃႇၵႅတ်ႇၶႄၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉၼၼ်ႉဢေႃႈ။ ဝီႇတီႇဢူဝ်ႇႁူဝ်ၼၼ်ႉတႄႉ ဢမ်ႇမီးလွင်ႈလၢၵ်ႇလၢႆးသင် ဢမ်ႇမီးၽႂ်ႁူႉၸၵ်းမၼ်းၼင်ႇၵဝ်ႇၶႃႈ။ လွင်ႈဢၼ်ႁဵတ်းႁႂ်ႈပိူၼ်ႈႁူႉၸၵ်းမၼ်းမႃးတင်းၼမ်ၼႆႉတႄႉၵေႃႈ ဢၼ်ပိူၼ်ႈတၢင်ႇဝႆႉ လွင်ႈငၢႆႈႁဵတ်းပဵၼ်လွင်ႈယၢပ်ႇၼၼ်ႉ မၼ်းၶိုၼ်းတူၺ်းဝီႇတီႇဢူဝ်ႇပိူၼ်ႈသေ ႁဵတ်းၼႄရီႇဢႅၵ်ႉသျိၼ်ႇ လူၺ်ႈဢမ်ႇလၢတ်ႈၵႂၢမ်းသင်သေၶေႃႈၼၼ်ႉၶႃႈဢေႃႈ။ ပိူင်တႅၵ်ႈမၼ်းတေလႆႈႁၼ်ယူႇမိူၼ်ၼင်ႇ ဢဝ်မိတ်ႈသေ ပွၵ်ႇပိူၵ်ႇၵူၺ်ႈၼၼ်ႉၶႃႈဢေႃႈ။ တီႈၼႆႈၵေႃႈ မၼ်းႁဵတ်းၼႄဝႃႈ ဢဝ်မိုဝ်းပွၵ်ႇဢဝ်ၸွမ်းပိူင်ပဵၼ်သၽႃႇဝမၼ်းၵေႃႈလႆႈယူႇ။ ထႅင်ႈဢၼ်ၼိုင်ႈသမ်ႉ ဢဝ်ၶဵဝ်ႈသေ ပွၵ်ႇပိူၵ်ႇတႅင်ၼၼ်ႉၶႃႈဢေႃႈ။ တီႈၼႆႈၵေႃႈ မၼ်းႁဵတ်းၼႄဝႃႈ ဢဝ်မိတ်ႈသေ ထိူဝ်ၸွမ်းပိူင်ပဵၼ်သၽႃႇဝမၼ်းၼၼ်ႉယူႇၶႃႈ။ တေႃႈလဵဝ်တႄႉ မၼ်းပဵၼ်ၽူႈဢွင်ႇမၢၼ်လိူဝ်သေပိူၼ်ႈ ၼိူဝ်တိၵ်ႉတွၵ်ႉ သူဝ်ႇသျႄႇမီႇတီႇယႃႇၶႃႈဢေႃႈ။ ၼွၵ်ႈလိူဝ်သေ တိၵ်ႉတွၵ်ႉယဝ်ႉ ယူႇတုပ်ႉ ၾဵတ်ႉသ်ပုၵ်ႉ ၶဝ်ၸိူဝ်းၼႆႉၵေႃႈ မီးၾေႃႇလူဝ်ႇဝႃႇ ၼပ်ႉႁူဝ်လၢၼ်ႉမၼ်းယဝ်ႉၶႃႈ။ ဢိင်ဢဝ်ၼွၵ်ႈမိူင်းၶဝ်လမ်းၶၢတ်ႈဝႆႉဝႃႈ သင်မၼ်းတၢင်ႇဝီႇတီႇဢူဝ်ႇၼိုင်ႈပုၵ်ႈ ၼိူဝ်ယူႇတုပ်ႉဝႃႈၼႆၸိုင် တေမီးငိုၼ်းၶဝ်ႈ 750,000 တေႃႇလႃႇၼႆဢေႃႈ။ လွင်ႈဢၼ်ႁဵတ်းႁႂ်ႈမၼ်းဢွင်ႇမၢၼ်မႃးတီႈၼိူဝ်တိၵ်ႉတွၵ်ႉတႄႉ ပဵၼ်ယွၼ်ႉပိူဝ်ႈမၼ်းဢမ်ႇလၢတ်ႈၵႂၢမ်းသင်သေၶေႃႈသေ ႁဵတ်းႁႂ်ႈၵူၼ်းႁဝ်းၶုၼ်ႉၶူဝ်လႆႈၼၼ်ႉၶႃႈယဝ်ႉ။ သင်ဝႃႈၸူဝ်ႈၶၢဝ်းၶူဝ်ႇဝိတ်ႉၼၼ်ႉ မၼ်းဢမ်ႇၶတ်းၸႂ်မႃးပေႃးၼႆၸိုင် ၶမ်ႇပၢႆႇလႄႈ ၸိုဝ်ႈသဵင်လင်ၵေႃႉၼႆႉ ႁဝ်းၶႃႈတေဢမ်ႇလႆႈႁူႉၸၵ်းၵၼ်ၶႃႈ။ ၵူၼ်းႁဝ်းၶႃႈၵူႈၵေႃႉၵေႃႈ သင်ဝႃႈဢမ်ႇယွမ်းသုမ်း တေႃႇသူႈၵႂႃႇပေႃးၼႆၸိုင် ဝၼ်းၼိုင်ႈၸၢင်ႈတေထိုင်ယိူင်းမၢႆႁဝ်းယူႇၶႃႈ။ ဝီႇတီႇဢူဝ်ႇႁူဝ်ၼႆႉ သင်ဝႃႈပဵၼ်တၢင်းႁူႉတွၼ်ႈတႃႇပီႈၼွင်ႉႁဝ်း ပွတ်းဢွၼ်ႇတွၼ်ႈၼိုင်ႈပေႃးၼႆၸိုင် ယႃႇပေလိုမ်းလၢႆႉလႄႈ သပ်ႉသၶရၢႆႉပၼ်ၶႃႈ။ မႂ်ႇသုင်ၶႃႈ။